ပိူၼ်ႈႁူႉ သၽႃႇဝၼမ်ႉလိၼ်ႁိၼ်ၽႃ ပိူၼ်ႈႁၵ်ႉ ပိူၼ်ႈပႅင်းလႄႈ ပိူၼ်ႈထိင်းသိမ်းၼၼ်ႉၼႃႇၼႃႇ။ ႁဝ်းႁမ်ႉထိင်းသိမ်းၸိူင်ႉၼၼ် ၵႂႃႇတႅပ်းမႃးလၢႆလၢႆၵူၺ်း၊ ၵႂႃႇတႅပ်းမႃးၸႂ်ႉ ဢမ်ႇၶိုၼ်းၽုၵ်ႇတႅၼ်းၶိုၼ်း။ ယွၼ်ႉပိူဝ်ႈၼၼ်လႄႈ ႁဝ်းၼႆႉ ၸွင်ႇထုၵ်ႇဝႆႉၼီႈလေႃးၵ ၸွင်ႇလႅပ်ႈထုၵ်ႇဢႃႈ၊ ထုၵ်ႇဢမ်ႇၸႂ်ႈဢႃႈ။ ဢၼ်ႁဝ်းႁဵတ်းႁိူၼ်းႁဝ်း သင်ႁဝ်းၸိူဝ်းၼႆႉ ႁဝ်းယင်းႁဵတ်းဝႆႉ မႆႉပႃးဢမ်ႇၸႂ်ႈဢႃႈ၊ ၸွင်ႇႁဝ်းၶိုၼ်းၵႂႃႇၽုၵ်ႇတႅၼ်း တႄႉဢမ်ႇတႅၼ်းၼေႃႈ။ ပဵၼ်ၸိူင်ႉၼႆဝႆႉ။ ယႃႇပေဝႃႈၽုၵ်ႇတူၼ်ႈမႆႉဢႃႈ၊ တေႃႇတူၼ်ႈၽၵ်းတူၼ်ႈယိူဝ်ႈၵူၺ်း ဢမ်ႇၶႂ်ႈၽုၵ်ႇဢႃႈ ၵူၼ်းႁဝ်းမိူဝ်ႈလဵဝ်။ မိူဝ်ႈႁဝ်းၵေႃႉလဵၵ်ႉပၼ်ၼႆ ၵေႃႉလဵၵ်ႉၼႆႉ ႁဝ်းတင်းႁၼ်ဢေႃႈ၊ ၼႂ်းဝၢင်းဝၢင်းႁိူၼ်းႁဝ်းၼၼ်ႉ ႁဝ်းတေၽုၵ်ႇဝႆႉ၊ တၢၼ်ႇၽုၵ်ႇဝႆႉ ၶဝ်ႈၵၢပ်ႇႁႃႉ ၼေႃႈ၊ ၼၼ်ႉၵေႃႈ ၽၵ်းသူမ်ႈ ၼၼ်ႉၵေႃႈ ၽၵ်းၵၢတ်ႇႁႃႉ ၽၵ်းသူမ်ႈပူႁႃႉ မၢၵ်ႇၶိူဝ် မၢၵ်ႇၽိတ်ႉ ၸိူဝ်းၼႆႉ တေၽုၵ်ႇဝႆႉ ၼႂ်းသူၼ်ၽႂ်သူၼ်မၼ်း တေမီးဝႆႉ ၼေႃႈ။ ဢၼ်ႁဝ်းတေလႆႈသိုဝ်ႉၵိၼ်တၢင်းၼွၵ်ႈၼႆႉ တေမီးယၢင်ႇၼိူဝ်ႉ ဢၼ်ပႃ ဢၼ်မွၵ်ႈၼၼ်ႉ ၵမ်ႈၼမ်ၵူၺ်း ၼေႃႈ။ မၢင် ပေႃးၼႂ်းဝၢၼ်ႈလဵဝ်ၵၼ် ပေႃးၼႂ်းႁိူၼ်းၼႆႉမီးၼႆၵေႃႈ ၵႂႃႇယွၼ်းႁိူၼ်းၼၼ်ႉ၊ ဢၼ်ႁိူၼ်းၼၼ်ႉမီး မႃးယွၼ်းႁိူၼ်းၼႆႉ ႁဵတ်းၸိူင်ႉၼႆ တေမီးၼမ်တႄႉတႄႉ။ မၼ်းတေဢမ်ႇလႆႈသိုဝ်ႉၵိၼ် မၢၵ်ႇဝၢၵ်ႈတၢင်းၵိၼ် ၽၵ်းယိူဝ်ႈၼၢင်းၶဵဝ် ဢၼ်ၸိူဝ်းၼႆႉ မၼ်းတေဢမ်ႇလႆႈသိုဝ်ႉ။ ၵူၼ်းႁဝ်းမိူဝ်ႈလဵဝ်ၼႆႉ ဢမ်ႇၽုၵ်ႇဢဝ် ၶဝ်ဢမ်ႇၽုၵ်ႇ ၶဝ်ဢမ်ႇႁိုဝ်ၵိၼ်ၼႃႇ ၼႆၵေႃႈ မႅၼ်ႈမီးၵူၼ်းဢၼ်တၢင်ႇသၢင်ႇၵေႇ ႁဵတ်းၸွၵ်း ႁဵတ်းၸွၵ်း ဢၼ်သႂ်ႇသၢင်ႇၵေႇမႃးၶၢႆၼၼ်ႉ တၢင်းၼႆႉတႄႉ ဢမ်ႇလႅပ်ႈမီးယူႇၼေႃႈ၊ မီးယူႇႁႃႉ မီးယူႇႁႃႉ။ ပေႃးမီး ပေႃးၼႆ ၸိူင်ႉၸႃႉတူၺ်း။